မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ႁုၼ်ႇႁၢင်ႈၸွမ်သိုၵ်းဢွင်ႇသၢၼ်းၼႆႉ တႄႇမီးလွင်ႈဢဝ်ဢွၵ်ႇလွႆးလွႆး ပဵၼ်တီႈပဵၼ်တီႈယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁုၼ်ႇႁၢင်ႈၶွင်ၸွမ်သိုၵ်းဢွင်ႇသၢၼ်း ဢၼ်ပဵၼ်ပေႃႈတွင်ႇသၢၼ်းသူႉၸီႇ ဢၼ်ထုၵ်ႇၺႃးတီႉယွပ်းၵုမ်းတူဝ် ဝၢႆးလင်သေ ယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃး ၸဵမ်မိူဝ်ႈပီ 2021 ၼၼ်ႉၼႆ မီးလွင်ႈဢဝ်ဢွၵ်ႇၼႂ်းပိုၼ်ႉတီႈ ၵူၼ်းၼမ်ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပိုၼ်ႉတီႈ တွၼ်ႈတႃႇၵူၼ်းၼမ်ၼႆၵေႃႈ မိူၼ်ၼင်ႇဝႃႈ တီႈသုၼ်သိုဝ်ႉႁႃႉသေ တီႈႁႃႉလႄႈ ၸိူဝ်းၼႆႉၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈတႄႉၵေႃႈ လၢတ်ႈဝႃႈ လွင်ႈတီႈဢၼ်ယႃႉထွၼ်ၼႆႉတႄႉၵေႃႈ ပိူဝ်ႈတႃႇတေ ၵႄႈလိတ်ႈ ႁုၼ်ႇႁၢင်ႈတီႈဢၼ်မီး မိူၼ်ႁွင်ႉဝႃႈၸိူင်ႉႁိုဝ် ပိူင်ၾၢင်ႁၢင်ႈတီႈဢၼ်ဢမ်ႇပေႃးၵိုင်ႇငၢမ်ႇ ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ ပဵၼ်သုၼ်ႇၼိုင်ႈၶွင် လွင်ႈၶိုၼ်းမူၼ်ႉမႄးႁုၼ်ႇႁၢင်ႈ ႁႂ်ႈမၼ်းပေႃး ၶႅမ်ႉလဵပ်ႈ တိူဝ်းမႃးလိူဝ်သေၵဝ်ႇ ႁႂ်ႈမၼ်းပေႃးတိူဝ်းၵိုင်ႇငၢမ်ႇ တၢင်းပဵၼ်ၵူၼ်းလမ်ႇလွင်ႈၶွင်ၸိူဝ်ႉၸၢတ်ႈဝၢၼ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈတႄႉၵေႃႈ ဝႃႈၸိူင်ႉၼၼ်ၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇ မၢင်ၸိူဝ်းၶႃႈၼေႃႈ ၾၢႆႇတီႈဢမ်ႇႁၼ်လီၸွမ်းၼႆတႄႉၵေႃႈ မီးလွင်ႈထတ်းသၢင်တင်းၼမ်တင်းလၢႆၶႃႈဢေႃႈ ဝႃႈ လွင်ႈၶပ်းၶိုင်ၸိူင်ႉၼႆၼႆႉ မၼ်းလႅပ်ႈတေမီး လွင်ႈတူင်ႉၼိုင်ၾၢႆႇတၢင်းၵၢၼ်မိူင်းပႃးယူႇ ယိူင်းဢၢၼ်းၾၢႆႇၵၢၼ်မိူင်းပႃးယူႇ မိူၼ်ၸိူင်ႉၼင်ႇဝႃႈ ပိူဝ်ႈတႃႇတေ လူတ်းယွမ်းပႅတ်ႈ ထွၼ်ပႅတ်ႈ ပိူင်ၾၢင်ႁၢင်ႈ ဢၼ်ၵဵဝ်ႇၶွင်ႈတင်း တွင်ႇသၢၼ်းသူႉၸီႇ လႄႈ ပႃႇတီႇၼူၵ်ႉယုင်း NLD ႁူမ်ႈပႃးထိုင် ပိူဝ်ႈတႃႇလူတ်းယွမ်း ဢႃႇၼႃႇဢေႃးၸႃႇၵၢၼ်မိူင်း ၶွင်ၶိူဝ်းႁိူၼ်းဢွင်ႇသၢၼ်း ဝႃႈႁဵတ်းၼႆၶႃႈဢေႃႈ။ မိူဝ်ႈၽွင်းတီႈဢၼ်ပႃႇတီႇၼူၵ်ႉယုင်း NLD ပဵၼ်လူင်ပွင်ၸိုင်ႈ မိူဝ်ႈပီပုတ်ႉထၶႃႈၼေႃႈ 2559 တေႃႇထိုင် 2563 ၼၼ်ႉၼႆႉ မီးလွင်ႈၵေႃႇသၢင်ႈၶိုၼ်ႈမႃး ႁုၼ်ႇႁၢင်ႈၶွင်ၸွမ်သိုၵ်းဢွင်ႇသၢၼ်းၼႆႉ လၢႆတီႈၶႃႈ။ ပေႃးယဝ်ႉၵေႃႈ မီးလွင်ႈဢဝ်ၶႅပ်းႁၢင်ႈၶွင်ၸွမ်သိုၵ်းဢွင်ႇသၢၼ်းၼႆႉ မႃးၸႂ်ႉမႃးသႂ်ႇပႃးတီႈၼႂ်းမၢင်ငိုၼ်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇမၢင်ၸိူဝ်းတႄႉၵေႃႈ လၢတ်ႈဝႃႈ ပဵၼ်သမ်ႉဝႃႈ လူင်ပွင်ၸိုင်ႈ တေထွၼ်ပႅတ်ႈႁုၼ်ႇႁၢင်ႈ ဝႃႈသင်ဝႃႈ ၸိူဝ်းၼႆႉၼေႃႈ ၵူၺ်းၵႃႈဝႃႈ ဢမ်ႇၸၢင်ႈမွတ်ႇႁၢႆလႆႈ လွင်ႈမၢႆတွင်းၶွင်ၸွမ်သိုၵ်းဢွင်ႇသၢၼ်း ၼႂ်းထႃႇၼႃႉတီႈပဵၼ်ၵူၼ်းၵတ်ႉၵူၼ်းၶႅၼ်ႇၶွင်ၸိူဝ်ႉၸၢတ်ႈ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇပီႈၼွင်ႉၸၢဝ်းၶိူဝ်းလၢႆလၢႆၸုမ်းတႄႉၵေႃႈ တၢင်းႁၼ်ထိုင်ၼႆႉ ပႅၵ်ႇပိူင်ႈၵၼ်ၵႂႃႇၶႃႈၼေႃႈ။ မၢင်ၸိူဝ်းတႄႉၵေႃႈ ႁၼ်ထိုင်ဝႃႈ ၸွမ်သိုၵ်းဢွင်ႇသၢၼ်းၼႆႉ ပဵၼ်ပိူင်ၾၢင်ႁၢင်ႈ တွၼ်ႈတႃႇၵူၼ်းၶိူဝ်းမၢၼ်ႈၵူၺ်း ဢမ်ႇၸႂ်ႈပိူင်ၾၢင်ႁၢင်ႈ မိူၼ်ၼင်ႇဝႃႈ ႁူမ်ႈၵၼ်ၶွင်ၵူႈၵူႈၸုမ်း ၵူႈၵူႈၾၢႆႇ ၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၼႆႉ ဝႃႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ လူႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပေႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈဢွင်ႇသၢၼ်းၼႆႉၼႃႇ ပီႈၼွင်ႉၶႃႈ ဝူၼ်ႉဝႃႈ မီးၽွၼ်းပၢင်ႇၽွၼ်းလီ တေႃႇၶိူဝ်းတႆးၸိူင်ႉႁိုဝ်ၽွင်ႈ ဢမ်ႇၼၼ်ၵေႃႈ ဢမ်ႇမီးၽွၼ်း ဢမ်ႇမီးလွင်ႈၵဵဝ်ႇၶွင်ႈသင် ဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈ ၸွမ်သိုၵ်းဢွင်ႇသၢၼ်း ပေႃးဝႃႈၼႆၸိုင်ၼႆ ၵေႃႈတေၶုၵ်းၸႂ်လႆႈ လိၵ်ႈၶေႃႈမၢႆပၢင်လူင်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉၼင်ႇဝႃႈ လူင်းလၢႆးမိုဝ်း လိၵ်ႈၶေႃႈမၢႆပၢင်လူင် ယဝ်ႉၵေႃႈ တူၵ်းလူင်းၵၼ်ဝႃႈ တေယူႇၸွမ်းၵၼ် တႃႇၶၢဝ်းတၢင်း 10 ပီ ပေႃးဝႃႈ 10 ပီယဝ်ႉၵေႃႈ တေမီးမႃးမိူင်း လွတ်ႈလႅဝ်းသဝ်းၶေႃဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇပဵၼ်မႃးၸွမ်း ၼင်ႇတီႈဢၼ်တူၵ်းလူင်းၵၼ်ဝႆႉ တီႈပၢင်လူင် ဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉ ပေႃးဝႃႈၶႃႈဢၢၼ်ႇတၼ်းႁဵင်းၽိတ်းၼႆ ၶႂၢင်းပၼ်ဢိတ်းၼိုင်ႈၶႃႈၼေႃႈ။ ၶႃႈႁဝ်းဢမ်ႇမၼ်ႈၸႂ်ဝႃႈ တၢင်းတႆးႁဝ်းၼႆႉ ပိူၼ်ႈႁွင်ႉဝႃႈ ၸွမ်သိုၵ်း ၵမ်ႈၼမ်တႄႉၵေႃႈ တေၵႆႉငိၼ်းဝႃႈ ၸွမ်သိုၵ်းဢွင်ႇသၢၼ်းၼႆၶႃႈၼေႃႈ။ ဢမ်ႇမၼ်ႈၸႂ်ဝႃႈ ပဵၼ်ၸွမ်သိုၵ်းႁႃႉ ၸွမ်ႁၢၼ် ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉ ပီႈပီႈၼွင်ႉၼွင်ႉႁဝ်းၶဝ် ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ မႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈပိုၼ်းမိုၼ်ႇသိုၼ်းၵွၼ်ႇလႄႈ ၸိူင်ႉၼႆ မၼ်းၵေႃႈလီၶဝ်ႈၸႂ်ယူႇၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တူင်ႉတၵ်ႉၵၼ်မႃးလႆႈၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၼႆႉတႄႉၵေႃႈ ၶၢဝ်ႇငၢဝ်းတီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ ပီႈၼွင်ႉတႆးၶႃႈ ၶဝ်ႈႁူမ်ႈၸုမ်းႁပ်ႉတွၼ်ႈၽူင်းလူင်ၾၢႆႇၾိင်ႈငႄႈၾိင်ႈထုင်း မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းသၢဝ် သႃႇပီႇတႃႇ ထႆးသိတ်ႉ ၽူင်းလူင်ၾၢႆႇၾိင်ႈငႄႈၾိင်ႈထုင်း လႆႈလူင်းပိုၼ်ႉတီႈ တီႈၼႂ်းၸႄႈတွၼ်ႈၵဵင်းမႂ်ႇၶႃႈ တီႈသမႃႇၶူမ်းသုၼ်ၵၢၼ်ႁဵၼ်းလႄႈဝတ်ႉထၼထမ်း ၸၢဝ်းထႆးၽူႈၶဝ် ၼႂ်းမိူင်းထႆး IMPECT တီႈဢိူင်ႇသၼ်သၢႆး ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇၶႃႈ။ ၼႆႉၵေႃႈ မီးၶႃႈႁၢပ်ႇၵၢၼ်ၶုၼ် မီးႁွင်ႈၵၢၼ်ဢၼ်ၵဵဝ်ႇၶွင်ႈ လႄႈ ပီႈၼွင်ႉၸၢဝ်းၶိူဝ်း 14 ၸၢဝ်းၶိူဝ်း ၼႂ်းၸႄႈတွၼ်ႈၵဵင်းမႂ်ႇ ၶဝ်ႈႁူမ်ႈၼႆၶႃႈဢေႃႈ။ လွင်ႈလူင်းပိုၼ်ႉတီႈပွၵ်ႈၵမ်းၼႆႉတႄႉၵေႃႈ မီးပဝ်ႉမၢႆယိူင်းဢၢၼ်း ပိူဝ်ႈတႃႇတိတ်းတၢမ်း လွင်ႈၸႂ်ႉတိုဝ်းမၢႆမီႈ ၵႅတ်ႇၵင်ႈ လႄႈ ၵမ်ႉထႅမ်ပၼ်ႁႅင်း လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ပီႈၼွင်ႉၸၢဝ်းၶိူဝ်း ပီၽုတ်ႉထသၵ်ႉၵရၢတ်ႈ 2568 ၼႆၶႃႈဢေႃႈ။ ၼၼ်ႉတႄႉၵေႃႈ မၢႆမီႈၼၼ်ႉတႄႉၵေႃႈၼႆႉ ပဵၼ်ၵၢၼ်ၵႅတ်ႇၵင်ႈသုၼ်ႇလႆႈ တၢင်းၾိင်ႈငႄႈၾိင်ႈထုင်း ပိူဝ်ႈတႃႇႁႄႉၵင်ႈ ပိူင်ၾၢင်ႁၢင်ႈ လႄႈ ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၵဝ်ႇၵႄႇၶွင်ပီႈၼွင်ႉၸၢဝ်းၶိူဝ်းပိုၼ်ႉမိူင်း လႄႈ ပီႈၼွင်ႉၸၢဝ်းၶိူဝ်း ပိူဝ်ႈတႃႇၵမ်ႉထႅမ်ပၼ်ႁႅင်း လွင်ႈပူၵ်းပွင် လွင်ႈမိူၼ်ၸိူင်ႉၼင်ႇဝႃႈ လွင်ႈၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ပေႃးယဝ်ႉၵေႃႈ လွင်ႈၽဵင်ႇပဵင်း လႄႈ လူတ်းယွမ်း လႄႈ ၽဵဝ်ႈမူၺ်ႉပႅတ်ႈ လွင်ႈဢၶတိ လွင်ႈဝႆႉၼႃႈလဵၵ်ႉၼႃႈယႂ်ႇ လႄႈ ၸိူဝ်းၼႆႉယဝ်ႉၵေႃႈ ပိူဝ်ႈတႃႇၸၢင်ႈယူႇႁူမ်ႈႁွမ်းၸွမ်းၵၼ် ၼင်ႇၵတ်းၵတ်းယဵၼ်ယဵၼ် ၼႂ်းလွင်ႈလၢၵ်ႇလၢႆးၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မီးၸၢဝ်းၶိူဝ်းလၢၵ်ႇလၢႆး မီးလၢႆၸၢဝ်းၶိူဝ်း ဝႃႈၼႆသေတႃႉၵေႃႈ ယူႇႁူမ်ႈႁွမ်းၵၼ်လႆႈ ၼင်ႇၵတ်းၵတ်းယဵၼ်ယဵၼ် ဢၼ်ဝႃႈၼၼ်ႉယဝ်ႉၶႃႈ။ ၼွၵ်ႈလိူဝ်သေၼၼ်ႉ တီႈၼႂ်းပၢၵ်ႇၼႆႉၵေႃႈ မီးလွင်ႈဢုပ်ႇဢူဝ်းၵၼ်ပႃး ပိူဝ်ႈတႃႇႁပ်ႉထွမ်ႇတၢင်းႁၼ်ထိုင် လႄႈ သဵင်ၵၢင်ၸႂ် ပီႈၼွင်ႉၸၢဝ်းၶိူဝ်းၼႂ်းပိုၼ်ႉတီႈၼႆႉၶႃႈၼေႃႈ။ ပိူဝ်ႈတႃႇၸၢင်ႈဢုပ်ႇဢူဝ်း ႁႂ်ႈမီးမႃးလွင်ႈ လီလိူဝ်သေဢွၼ် တွၼ်းလိူဝ်သေၵဝ်ႇၵႂႃႇ ၼႂ်းဝၼ်းတႃႇမိူဝ်းၼႃႈ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈၽဵတ်ႉ PR ၶျဵင်းမႆႇ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းလွင်ႈတူင်ႉၼိုင်ၶွင်တပ်ႉသိုၵ်းၸိုင်ႈတႆးၼေႃႈ။ SSPP SSA လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ႁူမ်ႈၵၼ်သိုဝ်ႈသဵၼ်ႈတၢင်း မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇတပ်ႉၾၢႆႇဢုပ်ႉပိူင်ႇ SSPP SSA ၼႂ်းတပ်ႉၸုမ်း 72 တပ်ႉငဝ်ႈသိုၵ်း 969 ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ် လႄႈ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ဢိူင်ႇတေႃႉသၢင်ႇ ၸႄႈဝဵင်းမၢႆ 20 ႁူမ်ႈၵၼ်သေၵေႃႈ သိုဝ်ႈသဵၼ်ႈတၢင်းၶွၼ်ႇၵရိတ်ႉ တီႈလွႆတေႃႉသၢင်ႇ ဢိူင်ႇတေႃႉသၢင်ႇ ၸႄႈဝဵင်းမၢႆ 20 ၵျွၵ်ႉမႄး ဝႃႈၸိူင်ႉၼႆၶႃႈ။ သဵၼ်ႈတၢင်းၼႆႉ တၢင်းၵႂၢင်ႈမီး 12 ထတ်း ၼႃႈယၢဝ်းမီး 40 ထတ်းလႄႈ ယူႇတီႈႁွင်ႈၵၢၼ်ၾၢႆႇတပ်ႉ ၾၢႆႇတပ်ႉၸုမ်း 72 တပ်ႉငဝ်ႈသိုၵ်း 969 ႁူမ်ႈၵၼ်တင်းၾၢႆႇဢုပ်ႉပိူင်ႇ ၼႂ်းၸႄႈဝဵင်းမၢႆ 20 ၸႄႈတွၼ်ႈမၢႆ 11 ဢိၵ်ႇပႃး ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ႁဵတ်းပဵၼ်ၸဝ်ႈတႃႇၼသေၵေႃႈ ၵေႃႇသၢင်ႈဝႆႉၼႆၶႃႈ။ ၵွၼ်ႇမိူဝ်ႈပႆႇသိုဝ်ႈ သၢႆသိုဝ်ႈၶွၼ်ႇၵရိတ်ႉၼၼ်ႉ ပဵၼ်သဵၼ်ႈတၢင်းလိၼ်လႅင်ဝႆႉလႄႈ ပေႃႈမႄႈၵူၼ်းမိူင်း ဢိၵ်ႇၵူၼ်းသိုၵ်း ၵူၼ်းတင်းၼမ် ၵႂႃႇမႃးယၢပ်ႇ တႃႇတေႃႉတၢင်ႇမၢၵ်ႇၶဝ်ႈတဝ်ႈၼမ်ႉ ဢွၵ်ႇၶၢႆတၢင်းၼွၵ်ႈၵေႃႈ မီးလွင်ႈတၢင်းယၢပ်ႇၽိုတ်ႇ ၸိူင်ႉထိုင် လႆႈၸႂ်ႉၶၢဝ်းယၢမ်းႁိုင် ငိုၼ်းၵေႃႈလႆႈၸႂ်ႉ ငိုၼ်းၵႃႈၸႂ်ႉၸၢႆႇ ဢၼ်ၸလိပ်ႈတၢင်းၵေႃႈ သဵင်ႈၼမ် ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်ၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။